မၢၼ်ႈၼႆႉ ၸႂ်ႉလွၵ်းလၢႆးၼႆႉ ပေႉမႃးၶႃႈၼေႃႈ။ မၢၼ်ႈပေႉတႆးၵေႃႈ ႁဵတ်းၼင်ႇၼႆၶႃႈၼေႃႈ။ ၵူႈပွၵ်ႈၼႆႉ တႆးႁဝ်းၶႃႈၼႆႉ ပီႈၼွင်ႉဝၢၼ်ႈၼွင်ၼႃးပႃႇ ပဵၼ်ၵူၼ်းႁဵတ်းၶဝ်ႈႁဵတ်းၼမ်ႉပၼ်သိုၵ်းတႆးႁဝ်းၶႃႈ ယူႇၸွမ်းႁူၺ်ႈၸွမ်းလွႆၼႆႉၶႃႈၼႆႉ လိုပ်ႈပႆ 3 ဝၼ်း 7 ဝၼ်းပၢႆႈ ပေႃးဢမ်ႇပၢႆႈၵေႃႈ ႁၼ်တီႈလႂ် ပေႃႉတၢႆတီႈၼၼ်ႈ ယိုဝ်းတၢႆတီႈၼၼ်ႈ ၵေႃႈလႆႈပၢႆႈ။ ၵမ်းၼႆႉ ပေႃးပၢႆႈယဝ်ႉၼႆ မၢၵ်ႇၶဝ်ႈတဝ်ႈၼမ်ႉသူၼႆႉ ပၼ်ၶၢဝ်းယၢမ်း 3 ဝၼ်း 7 ဝၼ်း ႁႂ်ႈတေႃႉၵႂႃႇလႆႈၼႆ မိူဝ်ႈပၢၼ်ၼၼ်ႉ ၸႂ်ႉလေႃႉဝႆႉလူး မၼ်းတေႃႉၵႂႃႇတၼ်းလႆႈသဵင်ႈ ၾႆးၽဝ်ဢႃႈ ဢဝ်ၵူၼ်းဝၢၼ်ႈတႆးႁဝ်းၶႃႈၼႆႉ တုၵ်ႉၶၶၢၼ်ၸႂ်ၼႃႇ။ ၵႂႃႇယူႇၼႂ်းဝဵင်း ၵမ်းၼႆႉ ပီႈၼွင်ႉၼႂ်းဝဵင်းၶဝ် ပၢႆႈဝႃႈထႅင်ႈ တႆးၼွၵ်ႈ ၶူဝ်းၶွင်ၵႆႉလႄႇႁၢႆမႃးၵေႃႈ ၵႂႃႇၼႄးတႆးၼွၵ်ႈ၊ ၽႂ်လၵ်ႉတႄႉ ဢမ်ႇႁူႉ ၵႂႃႇၼႄးတႆးၼွၵ်ႈဝႆႉတင်းဢႃႈၼႃႇ။ လုၵ်ႈဢွၼ်ႇၵႂႃႇၶီႈၵႂႃႇယဵဝ်ႈ ၸွမ်းၽင်ႇတႃႈၽင်ႇတၢင်း တႆးၼွၵ်ႈၼႆႉ ဝူၺ်ႇၼႃႇ၊ ၵႂႃႇၼႄးတႆးၼွၵ်ႈထႅင်ႈ။ ၵမ်းလိုၼ်းသုတ်းၼႃႇ ပီႈၼွင်ႉတႆးၼွၵ်ႈတႆးဝဵင်း ၽိတ်းၵၼ်ထႅင်ႈ။ မၢၼ်ႈႁဵတ်းပၼ်ႁဝ်းၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၢၼ်ႈၼႆႉ မၼ်းၸႂ်ႉလွၵ်းလၢႆးမိူၵ်ႈႁေ တိုၵ်းႁေ ၼေႃႈ တိုၵ်းႁေ တၼ်ႁေၼႆႉ မၼ်းမၢင်ႇမႃး မၼ်းပေႉမႃးႁႃမၢၼ်ႈၼႃႇ။ ဝႃႈငႃးလေႃႇငႃးလၢႆး မီးငႃးလၢႆး ပဵၼ်ငႃးလေႃႇမၢၵ်ႇၵွမ်ႇ ပဵၼ်ၵွၼ်ႈၸွၵ်း လၢႆးၼၼ်ႉၼႆႉ မၢၼ်ႈႁဵတ်းၼႃႇ။ မၼ်းမီးၶႃႈ ၽြႃးဝႃႈ တြႃးဝႃႈ သင်ႇၶႃႇဝႃႈ မၼ်းမီးမၢၼ်ႈၼႃႇ။ ဢၼ်မၼ်းမီးၼႆႉသင် မၢၵ်ႇၵေႃႈလႆႈတီႈမႃး တီႈရတ်ႉသျႃးလႆႈသင်မႃး တႃႇတေတိုၵ်းၼႆႉ ပၢင်တိုၵ်းၸႂ်ႉလၢႆလၢႆဝၼ်းလၢႆလိူၼ် ဢၼ်ၼႆႉၵေႃႈၼႆႉ မၼ်းမီးၼႆႉ။ မိူင်းၶႄႇပၼ်မႃးၵေႃႈ ႁိုဝ်ပၢင် မၢၵ်ႇၵွင်ႈမၢၵ်ႇၵၢင်ႇ တႃႇတေမၢင်ႇၼႂ်းပၢင်တိုၵ်းပွၵ်ႈၼႆႉၼႆႉ ဢၼ်မၼ်းမီးၼႆႉ ၼပ်ႉၼႆၵေႃႈလႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈႁဝ်းၶႃႈမႃးတူၺ်းၼႆႉ လွၵ်းလၢႆးႁဵတ်းသိုၵ်းမၢၼ်ႈၼႆႉ မၼ်းၸႂ်ႉလွၵ်းလၢႆးမိူၵ်ႈႁႂ်ႈႁဵတ်း လွၵ်းလၢႆးတိုဝ်ႉ လွၵ်းလၢႆးတၼ်ႁႂ်ႈႁဵတ်း။ ထၢမ်ဝႃႈ ၽႂ်တေဢဝ်တၢင်းၽိတ်းတေႃႇသိုၵ်းမၢၼ်ႈလႃႇ။ ၼႂ်းလုမ်ႈၾႃႉၼႆႉ မိူင်းမုသလိမ်ႇ 15 မိူင်းၼႃႇ 15 မိူင်းၼႆႉ လူင်းသဵင်ၵၢင်ၸႂ်ၵၼ်တင်းသဵင်ႈ တႃႇတေဢဝ်တၢင်းၽိတ်းသိုၵ်းမၢၼ်ႈၼႆႉၼႃႇ တီႈလုမ်းတြႃး တီႈၵျီႇၼီႇဝႃႇၼႃႇ တီႈၼႄႇထိူဝ်ႇလႅၼ်ႇၼႆႉၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ၽႂ်ၺွပ်းသိုၵ်းမၢၼ်ႈလႆႈၵေႃႈလႆႈၶႃႈ မီးၶႃႈဝႆႉ။ ၸၢတ်ႈၸိုင်ႈလုမ်ႈၾႃႉၼႆႉ ဢဝ်တၢင်းၽိတ်းၼႆႉ လၢႆမိူင်းဢဝ်ၶႃႈ ၺွပ်းလႆႈၵေႃႉ ဢၼ်ၶဝ်ၺွပ်းလႆႈၼႆႉ လႆႈၺွပ်းလႆႈၵေႃႉၶဝ် ဢၼ်ၺွပ်းလႆႈ ဢၼ်ပဵၼ်ပရထႃးၼႃးထိပေႃးတီးၵေႃႉၵဝ်ႇၶွင်ၾီႇလိပ်ႉပိၼ်းၼႃႇ။ ၵူၼ်းၵေႃႉၼၼ်ႉတႄႉ ဢႃႇၼႃႇမၼ်းမူတ်းဢႃႇၼႃႇၵေႃႈ မၼ်းၺႃးၺွပ်းဝႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၶႃႈလၢင်ႉၽဝ်ႇၽၼ်းမုသလိမ်ႇ တၢင်းပႃႇလႅတ်ႉသတၢႆးၶဝ်ၼၼ်ႉၶႃႈၼႃႇ ဢွၵ်ႇမႃးၺွပ်း ထိုင်ဝၼ်းမိူဝ်ႈၼႆႉ ၽႂ်ၺွပ်းလႆႈ ၽႂ်ၺွပ်းလႆႈ တီႈပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းဢိတ်ႇသရေးၶႃႈ မီးၽႂ်ႁတ်းၺွပ်းၶႃႈ။ ရတ်ႉသျႃးမၢင်ႇယူႇၶရဵၼ်း ထုၵ်ႇဢွၵ်ႇမႃးၺွပ်း ၸၢတ်ႈၸိုင်ႈလုမ်ႈၾႃႉၶဝ် လူင်းလၢႆးမိုဝ်းၵၼ် ဢွၵ်ႇမႃး ႁႂ်ႈဢွၵ်ႇမႃးၺွပ်း မီးၽႂ်ၺွပ်းလႆႈ ပူႇတိၼ်ႇၶဝ် ဝၼ်းမိူဝ်ႈၼႆႉ။ ၵမ်းၼႆႉ ဢမေႇရိၵၢၼ်ႇ မႃးတိုၵ်းတီႈမိူင်းဢီႇရၢၼ်ႇ မႃးတိုၵ်းသႂ်ႇႁူင်းႁဵၼ်း ၺႃးႁူင်းႁဵၼ်းၼေႃႈ။ ၵမ်းၼႆႉ ၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉဝႃႈ ဢမေႇရိၵၢၼ်ႇၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႃႇ ဝၼ်းမိူဝ်ႈၼႆႉ ၽႂ်ႁဵတ်းသင်ၼၼ်ႉ တူဝ်ႇၼႄႇထရမ်ႉလႆႈၶႃႈ မီးသင်လႆႈ။ ၵေႃႈတေႃႈၼင်ႇၼၼ်ၼင်ႇၵဝ်ႇဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မၢၼ်ႈ ၺႃးဢွၵ်ႇမႃးၺွပ်းဢဝ် မၢၼ်ႈၼႆႉ ၺႃးဢွၵ်ႇမႃးၺွပ်းဢႃႈ။ မႃးမိူင်းထႆးလႆႈလွတ်ႈလႅဝ်းၶႃႈ၊ ၵႂႃႇမိူင်းၶႄႇလႆႈလွတ်ႈလႅဝ်းၶႃႈ၊ ၵႂႃႇရတ်ႉသျႃးလႆႈလွတ်ႈလႅဝ်းၶႃႈ၊ ၵႂႃႇပႄႇလႃႇရုတ်ႉလႆႈလွတ်ႈလႅဝ်းၶႃႈ။ မီးၽႂ်ၺွပ်းသိုၵ်းမၢၼ်ႈလႆႈ။ ၵမ်းၼႆႉ ဢၼ်ၺွပ်း မၼ်းၺွပ်းမၢၼ်ႈၼႃႇ ၺွပ်းၽႂ် ၺွပ်းဢွင်ႇသၢၼ်းသူႉၵျီႇ။ ဢွင်ႇသၢၼ်းသူႉၵျီႇၼႆႉ ပဵၼ်ၵူၼ်းၵေႃႉတေႃႇသူႈတႅၼ်းတၢင်တီႇမူဝ်ႇၶရေႇသီႇ ပဵၼ်ၸိူဝ်ႉသၢႆၵူၼ်းတၢင်ႇမိူင်း ၵလႃးၼႃႈၽိူၵ်ႇၶဝ် ၾရင်ႇၶဝ်ၼႃႇ ၼႃႇ ၽူဝ်ပဵၼ်ၵူၼ်းတၢင်ႇမိူင်း လုၵ်ႈပဵၼ်ၵူၼ်းတၢင်ႇမိူင်း။ ၶဝ်ၺွပ်းဢွင်ႇသၢၼ်းသူႉၵျီႇၵႂႃႇ ဝၼ်းမိူဝ်ႈၼႆႉၼႆႉ လိူဝ်သေဝႃႈ ယူးရူပ်ႉၶဝ် ဢမေႇရိၵၢၼ်ႇၶဝ် ႁဵတ်းၵူၼ်းယွၼ်းၵေႃႈ ယွၼ်းၸိူင်ႉႁိုဝ်လႃႇၼႃႇ ယွၼ်းႁႂ်ႈသိုၵ်းမၢၼ်ႈၼႆႉ ပွႆႇပၼ်ၼႃႇ။ ဢႃႇသီႇယၢၼ်ႇ 10 မိူင်း ၵဝ်ႈမိူင်း ၶဝ်ဝႃႈၼႆၵၼ်ၼႃႇၼေႃႈ 10 မိူင်း ၶဝ်ဝႃႈၼႃႇ 10 မိူင်း ႁႂ်ႈသိုၵ်းမၢၼ်ႈပွႆႇပၼ်ဢွင်ႇသၢၼ်းသူႉၵျီႇ ႁႂ်ႈသိုၵ်းမၢၼ်ႈႁူပ်ႉဢုပ်ႇ ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း မၼ်းလုၵ်ႉၶိုၼ်ႈ တႃႇႁႃႈၶေႃႈ မၢၼ်ႈတေလႆႈႁဵတ်းၸွမ်းၼႆ ဝၼ်းမိူဝ်ႈၼႆႉ မီးမၢၼ်ႈႁဵတ်းၸွမ်း မၢၼ်ႈႁဵတ်းၸွမ်းၼႆ ၵမ်းလိုၼ်းသုတ်းမႃး ဝႅတ်ႉၼၢမ်းၶိုၼ်းလႅၼ်ႈႁႃမၢၼ်ႈ ထႆးလႅၼ်ႈႁႃမၢၼ်ႈ ထႆးၼႆႉ ဢွၼ်တၢင်းမူတ်းဢႃႈ ၵႂႃႇႁႃသိုၵ်းမၢၼ်ႈ ႁပ်ႉႁွင်းသိုၵ်းမၢၼ်ႈၼႆႉ ထႆးၼႆႉ ဢွၼ်ႁပ်ႉႁွင်းဢွၼ်တၢင်းမူတ်း။ ဢၼုထိၼ်းၼႆႉ ပဵၼ်ၵူၼ်းၵေႃႉ ဢၼ်သတႅင်းၶႂၢမ်းယိၼ်းလီႁဝ်းၼေႃႈ ယိၼ်းၸူမ်းၶွပ်ႈၸႂ်တီႈပရထႃးၼႃးထိပေႃးတီး မိၼ်းဢွင်ႇလႅင်ႇ ၶိုၼ်ႈမႃး။ ဢၼုထိၼ်းၼႆႉ ဢွၼ်တၢင်းမူတ်းဢႃႈ။ သီႇယႃႇသၵ်ႉ ပဵၼ်တူဝ်တႅၼ်းၼေႃႈ၊ သီႇယႃႇသၵ်ႉၼႆႉ ပဵၼ်ၽွင်းတၢင်ၼွၵ်ႈမိူင်းၶွင်ထႆး ဝိၼ်ၶီႇၶိူင်ႈမိၼ်ၵႂႃႇႁႃမိၼ်းဢွင်ႇလႅင်ႇ ၵွၼ်ႇတၢင်းသုတ်းၼႂ်းလုမ်ႈၾႃႉၼႃႇ။ တႄႇဝႃႈ မၼ်းတေလႆႈႁၼ်ဝႃႈ ပေႃးမႃးတူၺ်းၼႂ်းပိုၼ်းမၼ်းတႄႉတႄႉၼႆႉ မၢၼ်ႈၼႆႉ မႃးၽဝ်ဢယုထယႃး ယိုတ်းၽၢၵ်ႈၼိူဝ်လၢၼ်ႉၼႃးတင်းသဵင်ႈ ယူႇၽၢႆႇတႂ်ႈၵမ်မိုဝ်းသိုၵ်း ၸဝ်ႈဢႃႇၼႃႇသိုၵ်းမၢၼ်ႈ ပၢၼ်ပယိၼ်းၼွင်ႇမိူဝ်ႈၼၼ်ႉ ထႆးလိုမ်းလႆႈၼႃႇ ထႆးလိုမ်းလႆႈ ယွၼ်ႉပိူဝ်ႈၶႃႈ ၵွင်းမူးဢယုထယႃး ထိုင်ပဵၼ်သၢၵ်ႈသေႇၶဝ် တူၺ်းၼႆႉ ၵူၼ်ႇၵူၼ်ႇပင်းပင်း မၢၼ်ႈမႃးမၢင်ႇၼႆႉ မၢၼ်ႈဢဝ်မၢၵ်ႇလူင်ယုပ်ႈသႂ်ႇၼႆႉၼႃႇ။ ဝၼ်းမိူဝ်ႈၼႆႉ တိုၵ်းထႆးၶဝ် တိုၵ်းဢဝ်ၼႄၽၢင်ႁၢင်ႈမၼ်းၼႆႉ ႁႂ်ႈၵူၼ်းၼွၵ်ႈမိူင်းမႃးလႄႇဝႃႈ မၢၼ်ႈယၢမ်ႈမႃးပေႉၵိၼ်ၶဝ်။ ၶဝ်ပဵၼ်ၽူႈၶဵၼ်တႄႉတႄႉၶႃႈ။ ၵူၺ်းၵႃႈ တွၼ်ႈတႃႇၵူၼ်းမိူင်းၶဝ် တေလႆႈယူႇၵတ်းယဵၼ်ၼႃႇ တေမီးပၢင်တိုၵ်းပၢင်ယိုဝ်းၵၼ်ၼၼ်ႉၼႆႉ ၶဝ်ယွမ်းႁဵတ်းၵေႃႉမၢၼ်ႈၶႃႈ ဝၼ်းမိူဝ်ႈၼႆႉ။ ဢၼ်မႃးတုၵ်ႉၶၼႆႉ တုၵ်ႉၶၽႂ်ၶႃႈ၊ တုၵ်ႉၶၵူၼ်းမိူင်းၶႃႈၼႃႇ၊ တုၵ်ႉၶၵူၼ်းမိူင်း ယူႇမိူင်းႁဝ်း မၢၼ်ႈပေႉၵိၼ် မႃးမိူင်းထႆး ၵမ်းၼႆႉ ၵူၼ်းမိူင်းထႆး ဢမ်ႇပေႃးၸႂ် တၢင်ႇတၢဝ်ႈ တၢင်ႇတဝ်ႈ ႁိမ်ၵၢၼ်ႁိမ်ငၢၼ်းႁဝ်း ၵႂႃႇၸႅင်ႈတမ်းရူတ်ႇ ၵႂႃႇၸႅင်ႈတေႃႇမေႃႇ ႁႅင်းၵေႃႈ ဢမ်ႇသင်ႇတူဝ်မဵဝ်းၶႃႈ ႁဝ်းၵေႃႈမႃး မႃးမိူင်းၼႆႉၵေႃႈ ၺႃးပိူၼ်ႈတဵၵ်းၶႃႈ။ ယူႇမိူင်းႁဝ်းၵေႃႈ ၺႃးပိူၼ်ႈတဵၵ်းၼႆႉ ဢၼ်ၼႃႇၼၼ်ႉ ၼႃႇၽႂ်လႃႇ ၼႃႇမိၼ်းဢွင်ႇလႅင်ႇၼႆႉ ၼႃႇတၢၼ်းသူၺ်ႇႁႃႉ ၶိၼ်ႇယုၼ်ႉၼႃႇ မွင်ဢေးႁႃႉ တဵင်းသဵင်ႁႃႉ ဢမ်ႇၼႃႇၵေႃႉၶႃႈ။ ဢၼ်ၼႃႇၼႆႉ ၼႃႇၽႂ်လႃႇ ၼႃႇဢူးဝိၼ်းမိၼ်း ၼႃႇဢူးထိၼ်ႇၸေႃႇ ၼႃႇဢွင်ႇသၢၼ်းသူႉၸီႇ ယဝ်ႉၵေႃႈ ၼႃႇၵူၼ်းမိူင်းႁဝ်းၶႃႈၼႆႉ တီႈလိူဝ်ၼႆႉ သိုၵ်းမၢၼ်ႈၼႆႉ မီးဢၼ်ၼႃႇၼႆႉ မၼ်းၼႃႇၸၢၼ်ႈ ဢၼ်ၸႂ်ႉၵူႈတႃႇႁၢင်ႈၼႆႉၼႃႇ တီႈလိူဝ်ၼႆႉ လႆႈယူႇၵျေႃႇၵိၼ်သႃႇၶႃႈၼႃႇ။ သိုၵ်းမၢၼ်ႈ မိၼ်းဢွင်ႇလႅင်ႇ လုၵ်ႈၸၢႆးၶွင်မၼ်း ပႆမႃးသိုဝ်ႉၶွၼ်ႇတူဝ်ႇ လူႇလႃႇ ၵႃႈၶၼ် လၢႆသိပ်းလၢၼ်ႉၼေႃႈ မီးယူႇၼႂ်းၵၢင်မိူင်းၵုင်းထဵပ်ႈ မီးၽႂ်ၵႂႃႇဝႃႈသင်ၶႃႈ။ ၵမ်းၼႆႉ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်တူဝ် ဝႃႈလၢဝ်း ဝႃႈၵမ်ႇပူးၶျႃး မိူင်းလႂ်သေဢမ်ႇဝႃႈ မႃးယူႇၸွမ်းၶႅမ်းၵေႃႇသၢင်ႈၵေႃႈလီ ယူႇၸွမ်းႁိူၼ်းၸွမ်းယေးၵေႃႈလီ ၵမ်းဝႃႈ ဝႂ်သူဢမ်ႇမၼ်ႈမႅၼ်ႈ ဝတ်းသူဢမ်ႇထုၵ်ႇတွင်ႉ ၼၢႆးၸၢင်ႈသူဢမ်ႇၸႂ်ႈၵေႃႉ ဢၼ်ၼႂ်းဝတ်းသူ ႁႃတၢင်းၽိတ်းသႂ်ႇၵူႈမဵဝ်းၶႃႈ။ ထူပ်းတၢင်းယၢပ်ႇ ႁၢပ်ႇတၢင်းတုၵ်ႉၼႆႉ သူဢမ်ႇမႆႈၸႂ်ၼႂ်းၵူၼ်းမိူင်းၶႃႈ ၼႃႇ။ ဢႃႇၼႃႇသိုၵ်းမၢၼ်ႈၼႃႇ မီးၽႂ်ၵႂႃႇဝႃႈသင်ၼႃႇ မၼ်းၼႃႇ ပၢႆလႆႈၵုင်ႇလႆႈမုၼ်ၼေႃႈ ၶဝ်ပၢႆႈၵႂႃႇ ၶီႇၶိူင်ႈမိၼ် ၶၢမ်ႇသဵင်ႈၼမ်ႉမၼ်းၶိူင်ႈမိၼ်ၼႆႉ ၵႂႃႇယုၵ်ႉယွင်ႈသိုၵ်းမၢၼ်ႈ ထိုင်ၼေႇပျီႇတေႃႇ ယၢင်ႇၵုင်ႇမၼ်းၶႃႈ။ ၼႆၶႃႈၼႃႇ တေႃႈဝႃႈ ၵူၼ်းၼႆႉ ဢၼ်လႂ်ယႂ်ႇ ဢၼ်လႂ်မီးဢမ်းၼၢတ်ႈ ဢၼ်လႂ်မီးငိုၼ်းၶမ်း ၵေႃႉၼၼ်ႉပဵၼ်ၽၢႆႇမၢၼ်ႇမႅၼ်ႈ ၸွမ်းပိူင်တြႃးပႅတ်ႈယဝ်ႉ။ တင်းတင်းတီႈပဵၼ်ၵူၼ်းတႄႉတႄႉၼႆႉ သိုၵ်းမၢၼ်ႈၼႆႉ ၺႃးၶေႃႈၵၢဝ်ႇႁႃႁၢႆႉႁႅင်းဢႃႈ ဢယႃႇၵွၼ်ႇသူင်ၶရၢမ်းၼႆႉ ၵူၼ်းၶႃႈလၢင်ႉၽဝ်ႇၽၼ်းၵူၼ်းၼႆႉ တၢင်းၽိတ်းမၼ်းၼႆႉ ႁႅင်းၼႃႇ။ ၵူၺ်းၵႃႈ မီးၵႃႈၼႃႈၽိူၵ်ႇတီႈလႂ် ၶီႇၶိူင်ႈမိၼ်မႃး မၢင်မၼ်းပႅတ်ႈလႃႇ မီးၶႃႈ မီး ဢွၵ်ႇလႆႈဢွၵ်ႇမႃး ၺွပ်းဝႃႈၼႆ တၢင်းၽိတ်းလႆႈတဵမ်တူဝ်ၼႃႇ မီးၼင်ႇၼၼ်ၼႃႇ မီးၽႂ်သင်ၼင်ႇမၼ်းလႆႈၼႃႇ။ ၽွင်းတႃႇၼွၵ်ႈမိူင်းၵေႃႈ ယင်းတိုၵ်ႉလႆႈၵိၼ်ၵျေႃႇၵိၼ်သႃႇ ယဵၼ် ယူႇတီႈၵုင်းထဵပ်ႈ ယူႇတီႈၵဵင်းမႆႇၼေႃႈ။ ဢၼ်ၼႆႉပဵၼ်တူဝ်တႅၼ်း မီးၼင်ႇၼၼ်လၢႆလၢႆ ပႂ်ႉပၵ်းတႃပႂ်ႉတူၺ်း ႁႅင်းၵၢၼ်ယၢၼ်မိူင်း မႃးယူႇၼႂ်းမိူင်းထႆးၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ပေႃးႁဝ်းၶႃႈမႃးတူၺ်းၼႆႉ လွၵ်းလၢႆးလုၵ်ႉၽိုၼ်ႉၸၢဝ်းၶိူဝ်းၶဝ်ၼႆႉ ထၢမ်ဝႃႈ တေလုၵ်ႉၽိုၼ်ႉတႄႉႁႃႉၼႆႉ ၵမ်ႈၼမ်ၼႆႉ မႃးႁဵတ်းၶုၼ်မိူၼ်ၸိူင်ႉၸဝ်ႈသိုၵ်းဝႃႉၼၼ်ႉၼႃႇ။ ယိပ်းၵွင်ႈႁႃငိုၼ်းၼႆႉ ယိပ်းၵွင်ႈႁႃၶမ်းၼႆႉ ယိပ်းၵွင်ႈၼႆႉ ႁဵတ်းၶုၼ်ၼႆႉၼႃႇ ၸဝ်ႈသိုၵ်းဝႃႉၼေႃႈ။ ဝႃႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼေႃႈ ၶႂ်ႈဝႃႈပႃးတႆးၼၼ်ႉၼႃႇၼေႃႈ မၼ်းၸိုဝ်ႈဝႃႈ မၼ်းဝႃႈၵေႃႉလႂ်ၵေႃႉၼိုင်ႈၵေႃႈ လွင်ႈတႄႉမၼ်းၵိူတ်ႇၶိုၼ်ႈၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မၼ်းပေႉၵၼ်ၼႃႇ ဢၼ်ပဵၼ်ယိူဝ်ႇၼႆႉ ပဵၼ်ၽႂ်လႃႇ။ တင်းပႃႇတီႇမႂ်ႇသုင်ၸိုင်ႈတႆး သိုၵ်းမၢၼ်ႈတိုၵ်းၵၼ်ၼႆႉ သိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ တၢႆၼမ်ၵႃႈႁိုဝ်။ ၵူၼ်းမိူင်းဢၼ်လႆႈတုၵ်ႉၶၸွမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၼမ်ၵႃႈႁိုဝ်။ တေႃႇထိုင်မိူဝ်ႈၼႆႉ တႃႇၽႃႇသွင်ႇ တႃႇသၢမ်ပူႇ ပႃႇတီႇမိူဝ်းၶိုၼ်း ဝႃႈၼႆ ႁၢမ်းၵႂႃႇတင်းၼမ်တင်းလၢႆ။ ၸဝ်ႈသိူဝ်ထႅၼ်ႈၶဝ် လၢႆလၢႆၵေႃႉၼေႃႈ ၽူႈမီးၸၼ်ႉ တိုၵ်ႉႁဵတ်းၵွၼ်ႇတင်းသိုၵ်းမၢၼ်ႈၶႃႈၼႃႇ တင်းတင်းလႄႈ လုၵ်ႈၼွင်ႉဢပေႉၶဝ် တၢႆၵႂႃႇၵႃႈႁိုဝ်။ မၼ်းၵေႃႈ တေႃႇၼင်ႇၼၼ်ၼႃႇ RCSS တင်းသိုၵ်းမၢၼ်ႈ တိုၵ်းၵၼ်မႃး ပီယၢဝ်းၶၢဝ်းႁိုင်ဢႃႈ။ ၵမ်းလိုၼ်းသုတ်းမႃး ၵေႃႈလႆႈဢုပ်ႇၵၼ်ၶိုၼ်းၼႃႇ ယွၼ်ႉဝႃႈ လွင်ႈၽွမ်ႉႁူမ်ႈမၼ်း ၵိူတ်ႇၶိုၼ်ႈၼႃႇ လွင်ႈပေႉမီးၶႃႈၼေႃႈ။ ၵၢၼ်မိူင်း ပေႃးဢမ်ႇမီးလွင်ႈၽွမ်ႉႁူမ်ႈ ဢမ်ႇမီးဢူၺ်းလီ တႃႇတေၶဝ်ႈႁူမ်ႈပၢင်တိုၵ်း ဢမ်ႇတွၼ်ႈပေႉၽႂ်မႃးသေပွၵ်ႈၼႃႇ။ တႃႇတေပဵၼ်လူင်ပွင်ၸိုင်ႈၵေႃႈယဝ်ႉ ပေႃးဢမ်ႇမီးဢူၺ်းလီ ဢမ်ႇပဵၼ်လူင်ပွင်ၸိုင်ႈလႆႈ။ ယွၼ်ႉဝႃႈ ဢဝ်ပႃႇတီႇၼၼ်ႉ ပႃႇတီႇၼႆႉ မႃးႁူမ်ႈၵၼ်ၵေႃႈ တင်ႈလူင်ပွင်ၸိုင်ႈ ပေႃးဢမ်ႇမီးဢူၺ်းလီ ဢမ်ႇမီးၽႂ်မႃးၼႃႇ။ ယွၼ်ႉဝႃႈၸိူင်ႉၼၼ် တႃႇတေပဵၼ်လူင်ပွင်ၸိုင်ႈၵေႃႈ ဢမ်ႇပဵၼ်လႆႈၼႃႇ။ လုင်းၶုၼ်ထုၼ်းဢူး ပေႃးဝႃႈတူၺ်းၼႂ်းတႆးႁဝ်းၼႆႉ ႁဵတ်းၵၢၼ်မိူင်း တၢင်းမၼ်းသုတ်း ၼႂ်းပႃႇတီႇၵၢၼ်မိူင်း လႆႈဝႃႈ လုင်းၶုၼ်ထုၼ်းဢူး ပႃးၶဝ်ႈပႃးဝႆႉၵေႃႉၼေႃႈ။ ႁဵတ်းတေႃႇပေႃးတၢႆ လုင်းၶုၼ်ထုၼ်းဢူးၼႆႉ ဢမ်ႇလႆႈၶဝ်ႈၸၢမ်ႇၸီႉၸိမ်ႇဝႃႈ လႆႈပဵၼ်လူင်ပွင်ၸိုင်ႈၼႆႉ မီးပွၵ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ တွင်းဝႃႈ ႁဝ်းတေႁဵတ်းၸိူင်ႉႁိုဝ်လႄႈ ပေႉၼႆႉၼႃႇ လွင်ႈၽွမ်ႉႁူမ်ႈၼႆႉ ဢၼ်ၼၼ်ႉၼႆႉ လွင်ႈယႂ်ႇတီႈသုတ်း ၼႂ်းၵၢၼ်လုၵ်ႉၽိုၼ်ႉၼႃႇ ၼႂ်းၵၢၼ်တေႃႇသူႈသင်သေဢမ်ႇဝႃႈ ဢမ်ႇမီးလွင်ႈၽွမ်ႉႁူမ်ႈတႄႉ မၼ်းလွၵ်ႇလႅၼ်ၶိူဝ်းတူဝ်ၵဝ်ႇလႄႈ လွၵ်ႇလႅၼ်လုၵ်ႈၼွင်ႉတပႄးတူဝ်ၵဝ်ႇ လွၵ်ႇလႅၼ်ၵူၼ်းမိူင်းတူဝ်ၵဝ်ႇၵူၺ်း။ လိူဝ်ၼၼ်ႉၵေႃႈ လွၵ်ႇလႅၼ်ပႃးတူဝ်ၵဝ်ႇထႅင်ႈၶႃႈ။ ဢၼ်ၼႆႉ လွၵ်းလၢႆးလုၵ်ႉၽိုၼ်ႉ ဢမ်ႇဢွင်ႇၼႃႇ။ တႄႇဝႃႈ ပေႃးတေလီတေလီၼႆ မၢၼ်ႈၼႆႉ တေသၢင်ႈၽေးၶဵၼ်ပၼ်ႁဝ်းလႆႈလႄႈ မိူၼ်ၸိူင်ႉႁဝ်းၶႃႈ မိူင်းတႆးပွတ်းၸၢၼ်းၼႆႉ မိူဝ်ႈတၢင်းမိူဝ်ႈၽွင်းၶမ်းယၢမ်း NCA ငမ်းယဵၼ်လီၼၼ်ႉ ၶၢဝ်းတၢင်း 5 ပီလုမ်းလုမ်းၼႆႉ ၵူၼ်းမိူင်းတႆးၼႆႉ လႆႈယူႇၵျေႃႇၵိၼ်သႃႇၼေႃႈ ၵႂႃႇငၢႆႈမႃးလီမႃးလူမ်မႃး ဢမ်ႇၸႂ်ႈၶႃႈၼႆႉ မိူဝ်ႈတၢင်းၼေႃႈ။ ၸႂ်ႉၸႂ်ႉမႃးလႄႈ ၶႂ်ႈၵႂႃႇတႆႈၼူၵ်ႉ ၵၢတ်ႇၼူၵ်ႉ ပဝ်ႇၼူၵ်ႉၵိုဝ်းၼႆႉ ၵႂႃႇၼွၼ်းထိူၼ်ႇၼွၼ်းၶိူဝ်း ဢမ်ႇၶႂ်ႈႁတ်းဢဝ်လႄႈ မိူဝ်ႈလဵဝ် ပိူၼ်ႈတဵၵ်းၼႃႇ ပိူၼ်ႈတဵၵ်းလႄႈ ၵမ်းၼႆႉ သူၶႂ်ႈၶႅင်ႇၵေႃႈႁဵတ်းဢဝ် ပွႆႇၵႂႃႇလႃႈ။ သူၵႂႃႇလႂ်ၵေႃႈ လၢတ်ႈၼႄႁဝ်းဢေႃႈ၊ သူၵႂႃႇလႂ်ၵေႃႈ ဝႆႉထွၵ်ႈၶၢမ်ႇ ၶိင်းၵၢင်ၶိင်းႁဵင် သူၵႂႃႇ ပိူၼ်ႈဢုပ်ႉပိူင်ႇလႄႈ ပိူၼ်ႈၶိုၼ်းၶၢႆၼႃႇ။ ငဝ်းလၢႆးၵၢၼ်မိူင်း ပဵၼ်ၸိူင်ႉၼႆၶႃႈၼႃႇ။ ႁဝ်းပဵၼ်ယိူဝ်ႇ တူဝ်ဢၼ်လဵၵ်ႉၼၼ်ႉ ပဵၼ်ယိူဝ်ႇတႄႉတႄႉ၊ ဢၼ်ဢဵၼ်ႁႅင်း ဢူၼ်ႈႁႅင်းဢွၼ်ႇၼၼ်ႉ ပဵၼ်ယိူဝ်ႇတႄႉတႄႉၼႃႇ။ မၼ်းမီးၶႃႈလူး ၼႂ်းလုမ်ႈၾႃႉၶႃႈၼႆႉ လုမ်းတြႃးမၢၼ်ႇမႅၼ်ႈ ၸႅတ်ႈၸၢင်ႇၼႆႉ မၼ်းမီး ၽၢႆႇပဵၼ်ၽၢႆႇပေႉၵေႃႈ မၼ်းယူႇၽၢႆႇတြႃးမၢၼ်ႇမႅၼ်ႈၵူၺ်းၼႃႇ။ ပေႃးဢမ်ႇမီး ပေႃးဢမ်ႇပေႉၵေႃႈ တိုၼ်းပဵၼ်ၽၢႆႇၽိတ်းတႄႉတႄႉ။ တႆးၼႆႉ ႁဵတ်းလီၼႃႇ ႁဵတ်းၵၢၼ်ႁဵတ်းၵျွင်းၵွင်းမူး ၵုသူဝ်ႇတၢင်းလီ တီႈၼၼ်ႈတီႈၼႆႈ ႁဵတ်းၵူႈတီႈ။ ပေႃးလူဝ်ႇၵႂႃႇလူဝ်ႇပႆမႃးၼႆ ပိူၼ်ႈပၼ်ႁဝ်းၵႂႃႇၸၢင်ႈၵႂႃႇ ပိူၼ်ႈပၼ်ႁဝ်းႁဵတ်းၸၢင်ႈႁဵတ်းၼႃႇ။ ႁဵတ်းမႃးႁႃႉ ႁဝ်းႁဵတ်းလီဢေႃႈ။ ၸွမ်းပိူင်တြႃးဝႃႈတႄႉ ႁဝ်းၼႆႉ ယူႇပၢႆႇမၢၼ်ႇမႅၼ်ႈၼႃႇ။ ၵူၺ်းၵႃႈ ဢၼ်ၵေႃႉဢၼ်ၶဵၼ်တႅမ်ႈလုမ်းတြႃးမႃးၼၼ်ႉသမ်ႉ ဢၼ်ၶဵၼ်တႅမ်ႈပၵ်းပိူင်မႃးၼၼ်ႉသမ်ႉ မၼ်းမီးဢႃႇၼႃႇၼႂ်းၵမ်မိုဝ်းမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ် မၼ်းၵေႃႈပဵၼ်ၽၢႆႇပေႉ ယဝ်ႉမၼ်းၵေႃႈလႆႈပဵၼ်ၵူၼ်းလီၶိုၼ်းၶႃႈ။ ၸၢမ်းသေၸႂ်သိုၵ်းၵႂႃႇမိူင်းၶႄႇ ၶႄႇဢမ်ႇၸႂ်ႈႁပ်ႉတွၼ်ႈ ဢဝ်ၽႃႈၽူမ်ႇလႅင်ႁပ်ႉတွၼ်ႈၶႃႈလူး။ ၸဝ်ႈၽၢင်ၽႃႉၵႂႃႇၵေႃႈ ၶႄႇဢမ်ႇၸႂ်ႈႁပ်ႉတွၼ်ႈမွၵ်ႈၼၼ်ႉ။ ပေႃးမိၼ်းဢွင်ႇလႅင်ၵႂႃႇၼႆ ၶႄႇၶဝ်ၼႆႉ ၸတ်းသိုၵ်းဢွၵ်ႇမႃးပႂ်ႉႁပ်ႉတွၼ်ႈဢႃႈ။ ဢဝ်ႁၢင်ႈႁႅၼ်း ပူၽႃႈၽူမ်ႇလႅင်ႁေ ပႆၵႂႃႇၼၵ်းၼႃႈ သွၵ်ႈတိၼ် ၼင်မၼ်းပေႃးလိူမ်ႈမၢပ်ႈမၢပ်ႈ မိၼ်းလႅင်ၼႃႇ။ ၶိုၼ်းဢဝ်သွၵ်ႈတိၼ်မိၼ်းဢွင်ႇလႅင်ၼၼ်ႉ ၶိုၼ်းယၵ်ႉဝႆႉၼႃႈၵမ်မၼ်းၼၼ်ႉ ယင်းႁၼ်ၶိုၼ်းၼႃႇ မၼ်းငဝ်းၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ ဝႃႈဢၼ်ၼႆႉ ၵူၼ်းမိူင်းတႆးႁဝ်းၵေႃႈလီၼေႃႈ။ တၢင်းၼႃႈၼႆႉ သင်ဝႃႈမၼ်းလိူၵ်ႈလႆႈယူႇ ပၢင်တိုၵ်းၼၼ်ႉ ယႃႇပေႁႂ်ႈမၼ်းၵိူတ်ႇ၊ ပေႃးဢမ်ႇလိူၵ်ႈလႆႈယဝ်ႉၵေႃႈ ၸင်ႇဝႃႈၶႃႈၼေႃႈ။ ပေႃးမၼ်းၵိူတ်ႇၶိုၼ်ႈမႃးၼႆႉ တိုဝ်ႉတၢင်းတႃႇတေပေႉၼၼ်ႉ မၼ်းမီးသၢႆႁိုဝ်လႅင်းတႃႇတေပေႉလႆႈ။ ပေႃးၶႂ်ႈပေႉသိုၵ်းမၢၼ်ႈ မိူဝ်ႈလႂ်လႄႈဝႃႈ လွင်ႈၽွမ်ႉႁူမ်ႈႁဝ်းၵိူတ်ႇၶိုၼ်ႈယဝ်ႉ ၶၢင်တိုၵ်းၵေႃႈ တႆးလူဝ်ႇတိုၵ်းဢႃႈ၊ တႆးတိုၵ်းၵေႃႈ ၶၢင်တိုၵ်း မၼ်းလူဝ်ႇလႆႈၵိုတ်းဢႃႈ၊ လႆႈၽွမ်ႉတိုၵ်း။ ပေႃးပႆႇပေႉပႆႇၵိုတ်းၼႆ မၼ်းလူဝ်ႇပဵၼ်ၸိူင်ႉၼၼ်။ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈလူး။ ပေႃးၸုမ်းၼႆႉၵေႃႈ ဢုပ်ႇလႆႈဢႃႈ တူၵ်းလူင်းလႆႈတင်းမၢၼ်ႈဢႃႈ၊ ၸုမ်းၼႆႉၵိုတ်းပႅတ်ႈဢႃႈ၊ ၸုမ်းဢၼ်တိုၵ်းၵေႃႈ တိုၵ်းတိုၵ်းတိုၵ်း၊ ပေႃးတိုၵ်းတိုၵ်းၵေႃႈ ဢမ်ႇၵႂႃႇတၢင်းၼႃႈလႄႈ ၵေႃႈလႆႈၶိုၼ်းၵိုတ်းၶိုၼ်းၼႆႉ ၶိုၼ်းဢုပ်ႇၵၼ်။ ပေႃးဢုပ်ႇၵၼ် မၢၼ်ႈၶိုၼ်းမီးႁႅင်းၶႃႈၼႃႇ ၼႃႇ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၵူဝ်းၵၢင်ႉဢုပ်ႇ ငမ်းယဵၼ်ၵႂႃႇ သၢင်ႈဢဵၼ်ႁႅင်း။ ပေႃးဝႃႈတၢင်းၼႃႈမႃး မၢၼ်ႈၶိုၼ်းမီးႁႅင်းၼႆ မၢၼ်ႈလႆႈၶိုၼ်းမိူဝ်းမၢင်ၶိုၼ်းၶႃႈ။ ပေႃးမၢၼ်ႈမိူဝ်းမၢင်ၶဝ် ဢမ်ႇမီးၽႂ်မႃးၸွႆႈၵေႃႈ ၵူဝ်းၵၢင်ႉၵေႃႈ လႆႈၶိုၼ်းထွႆၶိုၼ်းၵႂႃႇ ၶိုၼ်းတႄႇဢလၢင်းမႂ်ႇ မၢၼ်ႈၶိုၼ်းၶီႇၶေႃးတႄႉတႄႉ ၼႃႇ။ သိုၵ်းမၢၼ်ႈၼႆႉ ပဵၼ်လူင်ပွင်ၸိုင်ႈ ဢႃႇၼႃႇလူင်ပွင်ၸိုင်ႈၼႆႉ မၼ်းႁဵတ်းလႆႈၵူႈမဵဝ်းၶႃႈၼႃႇ၊ ႁဵတ်းလႆႈၵူႈမဵဝ်းဢႃႈ။ ဢမ်ႇမီးသင်တီႈတေယူႇၼိူဝ်မၼ်းလႆႈၼႃႇ။ ၽြႃးတြႃးသင်ႇၶႃႇ ဢၼ်မျၢတ်ႈဢၼ်ထွတ်ႈဢွၵ်ႇၵေႃႈ ယႃႇတိုၼ်းယူႇၼိူဝ်မၼ်းလႆႈ။ ၵၢၼ်ၵျွင်းၼႆႉ ႁဵတ်းယဝ်ႉမႃးၵေႃႈ ၶိူင်ႈမိၼ်မၼ်း မၢၵ်ႇလူင်ပွႆႇသႂ်ႇ ၵၢၼ်ၵျွင်းၵေႃႈ လုၵ်ႉၵွႆ ၵွင်းမူးၵေႃႈ ၵူၼ်ႇပင်းဢႃႈ။ ဢမ်ႇမီးသင် ဢၼ်တေယူႇၼိူဝ်မၼ်းလႆႈၼႃႇ။ မုၼ်ၸဝ်ႈပႃးၼႆႉ မေႃႁူႉမေႃပျေႃႇ မေႃလၢတ်ႈမေႃၸႃၼႃႇ။ ၸဝ်ႈ ဢၼ်မေႃလၢတ်ႈမေႃႁူႉၼႆႉ တႄႉဝႃႈ ၸဝ်ႈဢၼ်ပိူၼ်ႈသတ်ႉထႃႇၼႆႉ တႄႉဝႃႈၼႆ ပေႃးမၢၼ်ႈလၢတ်ႈဝႃႈ ယႃႇပေမႃး ယႃႇပေတူင်ႉၼိုင် ယႃႇပေမႃးတၢင်းၼႆႉ ၵေႃႈဢမ်ႇၸၢင်ႈမႃး။ ၵႃႈလႆႈႁႅၼ်းၶူၺ်းႁႅၼ်းလဵင်ႉၼႆႉ ၸွင်ႇႁႂ်ႈသင်ႇၵႃႇၼႆႉ ၶႅပ်းတီႈၼႆႈသွင်ႇၼႆႉ မၼ်းၵေႃႈလၢႆလၢႆၼႃႇ မၼ်းပေႉလႆႈ ယူႇၽၢႆႇမၢၼ်ႈမႅၼ်ႈ ယူႇၽၢႆႇတြႃးသေတႃႉၵေႃႈ မၼ်းပေႉ ယွၼ်ႉပိူဝ်ႈၵူၼ်းၶဵၼ်ၽၢႆႇလုမ်းတြႃးၼၼ်ႉ ၵူၼ်းၶဵၼ်ၽၢႆႇပၵ်းပိူင်ၼၼ်ႉ ၵူၼ်းၶဵၼ်တႅမ်ႈမၼ်းၼၼ်ႉ ၵူၼ်းတမ်းပိူင်မၼ်းၼၼ်ႉ မၼ်းယိပ်းၵွင်ႈသေႁဵတ်းၶႃႈၼႃႇ။ မၼ်းမီးဢဵၼ်ႁႅင်းသေႁဵတ်းၶႃႈၼႃႇ။ မၼ်းၶႂ်ႈၶဵၼ်တႅမ်ႈႁႂ်ႈႁဝ်းၽိတ်းၵေႃႈ ႁဝ်းၽိတ်းဢႃႈ၊ မၼ်းၶႂ်ႈၶဵၼ်တႅမ်ႈႁႂ်ႈ မၼ်းၶႂ်ႈဢဝ်ၵွင်ႈယိုဝ်းႁႂ်ႈတၢႆၵေႃႈ လႆႈတၢႆဢႃႈ။ ဢသၢၵ်ႈၶဝ်ယူႇၼႂ်းၵမ်မိုဝ်းမၼ်းၼႃႇ။ ယွၼ်ႉဝႃႈၼႆ ဢၼ်တေပေႉလႆႈလွင်ႈဢမ်ႇတြႃးၼၼ်ႉ မၼ်းၸႂ်ႈဝႃႈ ႁဝ်းႁဵတ်းမၢၼ်ႇမႅၼ်ႈ ႁဝ်းတေပေႉ မၼ်းၸႂ်ႈၼႃႇ။ ပေႃးဝႃႈၶႂ်ႈပေႉမႃးၼႆ ႁဝ်းလူဝ်ႇႁဵတ်းလွင်ႈၽွမ်ႉႁူမ်ႈႁႂ်ႈလႆႈၼႃႇ။ မၼ်း ပေႃးဝႃႈမၼ်းႁဵတ်းလွင်ႈၽွမ်ႉႁူမ်ႈႁႂ်ႈလႆႈ ဢၼ်ၼႆႉ လွင်ႈမၢၼ်ႇမႅၼ်ႈၼႂ်းၵၢၼ်လုၵ်ႉၽိုၼ်ႉ မၼ်းတေၵိူတ်ႇၶိုၼ်ႈဢႃႈၼႃႇ။ ပေႃးႁဵတ်းၸွမ်းဢၼ်လွင်ႈမၢၼ်ႇမႅၼ်ႈၼႂ်းၵၢၼ်လုၵ်ႉၽိုၼ်ႉႁဝ်းၼႆ လွင်ႈၽွမ်ႉႁူမ်ႈၵိူတ်ႇၶိုၼ်ႈ မိူဝ်ႈၼၼ်ႉ ႁဝ်းပေႉၵူႈၶဵၼ်ယဝ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ႁဝ်းၶႃႈတူၺ်းမႃး ဢမ်ႇမီးမိူင်းလႂ်ပေႉၼႃႇ။ ၵူႈမိူင်းမိူင်းလႃႈ သူၸဝ်ႈၵႂႃႇတူၺ်းလႄႈ ပၢင်တိုၵ်းၵိူတ်ႇၶိုၼ်ႈၸိူင်ႉၼႆ ႁႂ်ႈဝႃႈၽၢႆႇလုၵ်ႉၽိုၼ်ႉၼႆႉ ပဵၼ်ၽၢႆႇပေႉၼႆ တေႃႇမိူဝ်ႈၶဝ်ၽွမ်ႉၵၼ်ၼႆ ႁဝ်းၸင်ႇတေလႆႈႁၼ် ၵူၼ်းမိူင်းတင်းၼမ်တင်းလၢႆ ဢမ်ႇမီးၵွင်ႈသေလဝ်ႈၵေႃႈ ပေႉလႆႈလူင်ပွင်ၸိုင်ႈ ဢိူဝ်ႈ ပိူဝ်ႈၽွမ်ႉၵၼ်။ ပေႃးမႃးတူၺ်း လဵပ်ႈႁဵၼ်းတူၺ်းလႄႈ ၵဝ်းလီတႂ်ႈ မိူဝ်ႈၵူႈပွၵ်ႈၼႆႉ ပေႉၵိၼ်ၵူၼ်းမိူင်းၶဝ်ၼႃႇ။ ၵူၼ်းမိူင်းၽွမ်ႉၵၼ်တင်းမိူင်းသေ လိုပ်ႈပႅတ်ႈ ၸဝ်ႈဢႃႇၼႃႇၼၼ်ႉ ၵမ်းလိုၼ်းသုတ်းမႃး ၵဝ်းလီတႂ်ႈ လႆႈမိူင်းတီႇမူဝ်ႇၶရေႇသီႇၵတ်းယဵၼ်ၼႃႇ။ ၵဵဝ်ႇပႃႇၼႆႉ လုၵ်ႉလၢမ်းပိူၼ်ႈၼႂ်းၵူၼ်းဢေးသျႃးၼႆႉ ၶႂ်ႈၸွတ်ႇသဵင်ႈၵူႈမိူင်းဢႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး မၼ်းမီးတူဝ်ပေႉမၼ်းၼႃႇ၊ မီးဢမေႇရိၵၢၼ်ႇမႃးပေႉမၼ်း။ ၵမ်းလိုၼ်းသုတ်းမႃးၼႆႉ ၵဵဝ်ႇပႃႇၼႆႉၵေႃႈ ၶိုၼ်းပဵၼ်ၵူၼ်းလီၶိုၼ်းၶႃႈ။ မၢၼ်ႈၼႆႉ မီးၼေႃႈလႄႈၼႆႉ ဢဝ်ၸဝ်ႈမျၢတ်ႈဢွၵ်ႇမႃးႁေႃးၼႆ မၼ်းၵေႃႈ မၼ်းထွမ်ႇ မၼ်းဢဝ်။ ဢဝ်ၵူၼ်းၵတ်ႉၵူၼ်းၶႅၼ်ႇမႃးႁေႃးၼႆ မၼ်းလၢတ်ႈၼႆ မၼ်းၵေႃႈ မၼ်းထွမ်ႇ မၼ်းဢဝ်။ ဢၼ်တေပေႉလႆႈ မိၼ်းဢွင်ႇလႅင်ၼႆႉ ဢၢႆႈတိုဝ်ႉဢၢႆႈတၼ်ၼႆႉ တႃႇတေပေႉမၼ်းလႆႈၼႆႉ မၼ်းမီးလၢႆတၢင်း။ ဢဝ်ၵွင်ႈႁႂ်ႈမၢင်မၼ်းၼႆႉ ပေႉမၼ်းလႆႈၼႃႇ။ လိူဝ်သေဝႃႈ ဢဝ်လွင်ႈၽွမ်ႉႁူမ်ႈသေလႄႈ မၢင်မၼ်း။ ၶိူင်ႈၵွင်ႈၵၢင်ႇႁဝ်း ဢၼ်ႁဝ်းမီးဝႆႉၼၼ်ႉၵေႃႈ ၸူႉၵၼ်ႁႂ်ႈလႆႈမၢင်မၼ်း။ ၵဝ်ၵေႃႈမၢင် မႂ်းၵေႃႈမၢင်၊ ၵဝ်ၵေႃႈယိုဝ်း မႂ်းၵေႃႈယိုဝ်း၊ ၵဝ်ၵေႃႈတိုၵ်း မႂ်းၵေႃႈတိုၵ်း၊ မိူဝ်ႈၼၼ်ႉၼႃႇ တေပေႉမၼ်းၼႃႇ။ မီးသင်တေပေႉမၼ်း မႅၼ်ႈၼႃႇ၊ ၽီငရၢႆးၵေႃႈ ဢမ်ႇပေႉမၼ်း၊ ထေႇဝတႃႇၵေႃႈ ဢမ်ႇပေႉမၼ်း။ ဢၼ်တေပေႉမၼ်း ဢၼ်လႂ်ၼႆႉ လွင်ႈၽွမ်ႉႁူမ်ႈ ၵူႈၸၢဝ်းၶိူဝ်းၵူၺ်း တေၽွမ်ႉမၼ်းလႆႈ တေပေႉမၼ်းလႆႈ။ ဢၼ်ၼႆႉ ၶႂ်ႈၽၢၵ်ႇပၼ် ၸုမ်းလုၵ်ႉၽိုၼ်ႉႁဝ်းၶဝ်တင်းလၢႆၼေႃႈ။ ဢၼ်ႁဝ်းၶႃႈလၢတ်ႈတႄႉၵေႃႈ လွင်ႈပႃႇတီႇ လွင်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ထုၵ်ႇသိုၵ်းမၢၼ်ႈ ဢဝ်ၶိူင်ႈမိၼ် မိၼ်ၼိူဝ် ဢၼ်ၸဝ်ႈသိုၵ်းတေၵႂႃႇၼေႃႈ မိၼ်လဵပ်ႈဢဝ်ၼေႃႈ ဢၼ်ၸဝ်ႈသိုၵ်းတူင်ႉၼိုင် ၼႂ်းမိူင်းတႆးၼၼ်ႉၼႆႉ မၢၼ်ႈၼႆႉ ၼႄၽႃႇႁၢင်ႈဝႃႈ ပေႃးၵႂႃႇၼႃႇလိူဝ်ၼႆႉ တူင်ႉၼိုင်ႁႅင်းလိူဝ်ၼႆႉၼႆ ႁဝ်းတေမၢင်ဢဝ်။ မၼ်းၾၢင်ႉသတိဝႆႉၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ သေၵေႃႈ လႆႈႁၢင်ႈႁႅၼ်းပႂ်ႉထႃႈဝႆႉ။ ၵူၺ်းၵႃႈ တႃႇတေပဵၼ် မီးသင်ဝႃႈ မၢၼ်ႈမႃးယိုဝ်းၵေႃႈ လႆႈႁပ်ႉမိုဝ်းဢေႃႈ။ မၼ်းမီးသုမ်းလႄႈ ၶိုၼ်းဢုပ်ႇ မီးသွင်မဵဝ်းၵူၺ်း။ တႃႇပေႉၼၼ်ႉ ဢမ်ႇမီးၼေႃႈ။ ၵူၼ်းပေႉၼၼ်ႉ ဢမ်ႇယွမ်းဢုပ်ႇၵၼ်တင်း ၵူၼ်းသုမ်းၼၼ်ႉ ၵႃႈလႆႈယွၼ်းဢုပ်ႇလဵဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၼႆၵေႃႈ ႁဝ်းၶႃႈမႃးတူၺ်းဝႃႈ ငဝ်းလၢႆးမိူင်းႁဝ်းၶႃႈၼႆႉ ပေႃးၶႂ်ႈပေႉသိုၵ်းမၢၼ်ႈ ယႃႇလိုမ်းလွင်ႈၽွမ်ႉႁူမ်ႈ ယႃႇၵူမ်ႈႁူဝ်ႁႃသိုၵ်းမၢၼ်ႈတၢင်းလဵဝ်ၵူၺ်း။ ႁႂ်ႈႁဝ်းၼင်ႇၵၼ် ၵူမ်ႈႁူဝ်ၶဝ်ႈႁႃၵၼ်လႄႈ ယႃႇပေႁႅၼ်ၼႃႈႁႅၼ်ၵၢင်းတေႃႇၵၼ်၊ ယႃႇပေထွင်ႇမႃႇၼႃႉၸူးၵၼ်၊ ယႃႇပေဝႆႉဢတ်ႉတတေႃႇၵၼ်။ ႁဝ်းတေတိုၵ်းၽူႈၶဵၼ်ၼၼ်ႉ ႁဝ်းလူဝ်ႇတူၺ်းႁၼ်ၵူၼ်းမိူင်းႁဝ်း တၢင်းဝႃႈ ၸွင်ႇၵူၼ်းမိူင်း ၸွင်ႇႁဝ်းလႅပ်ႈႁူမ်ႇလူမ်ႈမၼ်းၶဝ်လႆႈ၊ တိုၵ်းဢဝ် ၸွင်ႇႁဝ်းလႅပ်ႈပေႉလႆႈ။ တီႈႁဝ်းဢမ်ႇၽွမ်ႉၵၼ်ၼႆႉ ႁဵတ်းႁႂ်ႈႁဝ်းသုမ်းမႃး ပီယၢဝ်းၶၢဝ်းႁိုင်ယဝ်ႉၼႆႉ ႁႂ်ႈဢဝ်ၼႆႉ ၾၢင်ႉသတိတိူၼ်ၸႂ်ပၼ်တႃႇသေႇ ၸုမ်းယိပ်းၵွင်ႈၵၢင်ႇတင်းလၢႆ ၽူႈၼမ်းၶဝ်ၵူႈၵေႃႉၶႃႈ။ ဢဝ်ၵူၼ်းမိူင်းပဵၼ်ယႂ်ႇၶႃႈၼႃႇ။ ပေႃးဢဝ်ၵွင်ႈၵၢင်ႇသူပဵၼ်ယႂ်ႇလႆႈ သူၵေႃႈယိုဝ်းၵမ်ႉ ၶၢဝ်းတၢင်းလိူၼ်သွင်လိူၼ်ၼႆႉ တႃႇတေပဵၼ်မီး လိူဝ်သေဝႃႈ ထွႆဢဝ်တပ်ႉၼၼ်ႉ ထွႆဢဝ်တပ်ႉၼႆႉ ၵူၼ်းဝၢၼ်ႈၼၼ်ႉၵေႃႈပၢႆႈဝႃႈ ဝဵင်းၼႆႉၵေႃႈ ၺႃးတၢင်းယၢပ်ႇဢႃႈ ဢိူင်ႇၼႆႉၵေႃႈ လႆႈၸုၼ်ႉဢႃႈ ဝၢၼ်ႈၼႆႉၵေႃႈ လႆႈပႅတ်ႈဢႃႈ။ ဢၼ်ၼႆႉၵေႃႈၼႆႉ ႁဝ်းတေလႆႈႁၼ်တၢင်းၼႃႈၼႆႉၼႃႇ။ တိုၵ်းသိုၵ်းမၢၼ်ႈၼႆႉ လူဝ်ႇမီးလွင်ႈၽွမ်ႉႁူမ်ႈသေတိုၵ်း၊ ဢမ်ႇမီးလွင်ႈၽွမ်ႉႁူမ်ႈၼႆ ၵႂႃႇတိုၵ်းၵေႃႈ မိူၼ်တင်းဝႃႈ ဢဝ်ၵေႃႉႁူဝ်လႅၼ်ႈလွၵ်ႇႁူင်းတေႃႇၼေႃႈ၊ လုၵ်ႈမၼ်းၵေႃႈ ဢမ်ႇလႆႈၵိၼ် ႁူဝ်ၵႆႇလၢႆလၢႆၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇပၼ်ၵူၼ်းၽူႈဢွၼ်ႁူဝ်ၶဝ်ၵူႈၵေႃႉၼႃႇ။ ပေႃးဝႃႈလုၵ်ႉၽိုၼ်ႉမၢၼ်ႈၼႆ မၢၼ်ႈၼႆႉ မၼ်းမီးလုၵ်ႈတြႃးတီႈလႂ်၊ မိူင်းလႂ်တိုၼ်းႁဵတ်းသင်သိုၵ်းမၢၼ်ႈလႆႈ၊ မိူင်းလႂ်တိုၼ်းမႃးႁဵတ်းသင်သိုၵ်းမၢၼ်ႈလႆႈ။ ယွၼ်ႉဝႃႈ မၼ်းမီးမႁႃႇဢမ်းၼၢတ်ႈလူင်သၢမ်မိူင်းၼႆႉ ၵမ်ႉၸၼ်ပၼ်မၼ်းဝႆႉ။ ရတ်ႉသျႃး တိုၼ်းပၼ်သိုၵ်းမၢၼ်ႈလူမ်ႉလႃးလႃး၊ ယွၼ်ႉပိူဝ်ႈသိုၵ်းမၢၼ်ႈၼၼ်ႉ ပဵၼ်ၵူၼ်းၵေႃႉမီးငိုၼ်း ၵႂႃႇသိုဝ်ႉၶိူင်ႈမိၼ် ၵႂႃႇသိုဝ်ႉမၢၵ်ႇၵွင်ႈ ၵႂႃႇသိုဝ်ႉလူတ်ႉထၢင်ၵႃးတိုၵ်း ရတ်ႉသျႃးၶဝ်ၶၢႆၵိၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ရတ်ႉသျႃးတိုၼ်းပၼ်ႁႂ်ႈ ၵူၼ်းၵႃႉၶွင်ၶဝ်ၼၼ်ႉ မိူၼ်ၸိူင်ႉၼင်ႇသိုၵ်းမၢၼ်ႈၼၼ်ႉ တိုၼ်းပၼ်ႁႂ်ႈလူင်းငၢႆႈငၢႆႈ။ ၶႄႇ ၶူဝ်းၶွင်ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉ ဢမ်ႇဝႃႈၶူဝ်းႁႄႈၶူဝ်းတိုၼ်း ၶူဝ်းငိုၼ်းၶူဝ်းၶမ်း ဢမ်ႇဝႃႈပႃႇမႆႉပႃႇတွၵ်ႇ ဢၼ်ဢွၵ်ႇၼိူဝ်လိၼ်မိူင်းႁဝ်းၶႃႈၼၼ်ႉ ဢမ်ႇဝႃႈၵႅတ်ႉ ဢမ်ႇဝႃႈၼမ်ႉမၼ်း ပေႃးဢမ်ႇမီးသိုၵ်းမၢၼ်ႈ ၸွင်ႇၶႄႇတေဢဝ်လႆႈငၢႆႈငၢႆႈၸိူင်ႉၼႆၶႃႈ။ ဢမ်ႇဢဝ်လႆႈ။ ယွၼ်ႉပိူဝ်ႈၸိူင်ႉၼၼ် သိုၵ်းမၢၼ်ႈၼႆႉ ပိုတ်ႇပၼ်သဵၼ်ႈတၢင်းတီႈမိူင်းၶႄႇၶဝ် ၵႅတ်ႉၼမ်ႉမၼ်းၸႂ်ႉပဵင်းပေႃး ၶူဝ်းၶွင်မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၶၢႆပေႃးပေႃးပၼ်မိူင်းၶႄႇ ဢၼ်ၶႄႇၶၢႆၸိူဝ်ႉၽၼ်းမၼ်းပၼ်ႁဝ်းၼၼ်ႉ ပေႃးဢမ်ႇမီးသိုၵ်းမၢၼ်ႈ ၸွင်ႇမၼ်းတေပဵၼ်လႆႈ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၼႆႉ ပဵၼ်တူဝ်ဢၼ်ႁဵတ်းႁႂ်ႈမိူင်းၶႄႇၼႆႉ မၢင်ႉၶၢင်ႈမၢၵ်ႈမီး ၵတ်းယဵၼ်သိူဝ်းသႃႇ ၼႃႇ လႆႈၽႅၼ်ႇလိၼ်ၵႂႃႇၵမ်းလွႆးလွႆး လႆႈၽႄႈၸိူဝ်ႉၽႄႈၶိူဝ်း လႆႈႁဵတ်းမႃးႁႃၵိၼ်ယူႇၽႅၼ်ႇလိၼ်ႁဝ်း။ ယွၼ်ႉပိူဝ်ႈၸိူင်ႉၼၼ် မိူင်းၶႄႇတိုၼ်းပွႆႇပၼ်သိုၵ်းမၢၼ်ႈလူမ်ႉငၢႆႈငၢႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵမ်းၼႆႉ လိူဝ်သေၶႄႇရတ်ႉသျႃး တေမီးပႃးထႅင်ႈ ဢိၼ်ႇတိယၵၢင်းၶုၼ်ၶႃႈ။ ဢိၼ်ႇတိယၵၢင်းၶုၼ်ၼႆႉ ႁႅင်းၶဝ်ႈမႃးယုင်ႈၸွမ်း ၼႂ်းၵၢၼ်မိူင်းမိူင်းႁဝ်းၶႃႈလႃႇၼႆႉ။ ဢိၼ်ႇတိယၵၢင်းၶုၼ်ၼႆႉ လႅၼ်လိၼ်ၶွင်မၼ်းၼႆႉ တိတ်းၸပ်းတင်းမိူင်းၶျၢင်း တိတ်းၸပ်းတင်းမိူင်းၶျၢင်း။ ၵမ်းၼႆႉ ၶျၢင်းပဵၼ်ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈ။ ၵမ်းၼႆႉ ဢိၼ်ႇတိယၵေႃႈ လႆႈၽွၼ်းလီၵႂႃႇ ၼႂ်းမိူင်းၶျၢင်းလႆႈ တင်းၼမ်တင်းလၢႆ ၶူဝ်းၶွင်ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉ။ ၵမ်းၼႆႉ ထႅင်ႈတၢင်းၼိုင်ႈ ပေႃးဝႃႈ ဢိၼ်ႇတိယၼႆႉ တဵၵ်းမၢၼ်ႈမႃးမိူဝ်ႈလႂ် ၶႄႇလႆႈၽွၼ်းလီတဵမ်ပၢၵ်ႇ။ ယွၼ်ႉပိူဝ်ႈၸိူင်ႉၼၼ် ၽိူဝ်ႇတေပၼ်ၶႄႇၵိၼ်မူတ်းမူတ်းၼၼ်ႉ ႁႂ်ႈဢိၼ်ႇတိယၵလႃးၵၢင်းၶုၼ်လႆႈၵိၼ်ၽွင်ႈ။ ၸင်ႇဝႃႈ မၼ်းၵေႃႈၶၢႆၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၼမ်ႉမၼ်းၶိူင်ႈမိၼ် ပၼ်သိုၵ်းမၢၼ်ႈမိူၼ်ၵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မႁႃႇဢမ်းၼၢတ်ႈဢၼ်ယႂ်ႇလူင်ၼႂ်းလုမ်ႈၾႃႉၼႆႉ သၢမ်မိူင်းၼႆႉ ၵိူင်းယူႇၽၢႆႇသိုၵ်းမၢၼ်ႈတဵမ်တဵမ်။ ပႆႇၼပ်ႉပႃး မိူင်းလွၵ်ႉမိူင်းလႅၵ်ႉ မိူင်းလၢဝ်း ၵမ်ႇပူးတီးယႃး ထႆး သိင်ႇၵပူဝ်ႇ ၾီႇလိပ်ႉပိၼ်း ၾီႇလိပ်ႉပိၼ်းၼႆႉ ပေႃးၵႂႃႇ မၼ်းၵေႃႈတင်းဢမေႇရိၵၢၼ်ႇၼေႃႈ။ ဝႅတ်ႉၼၢမ်း ၶဝ်ၸိူဝ်းၼႆႉ လႆႈၵိၼ်ၸွမ်းမၢၼ်ႈတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ် ၶဝ်ၸိူဝ်းၼႆႉ ဢမ်ႇပၼ်ႁႅင်းမၢၼ်ႈၼႆသေတႃႉၵေႃႈ လပ်းလင်ၼၼ်ႉ ပၼ်ႁႅင်းယူႇ တၢင်းၵၢၼ်ၵႃႉၵၢၼ်ၶၢႆပၢႆးမၢၵ်ႈမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းသမ်ႉတေဢဝ်သင်ၵႂႃႇတိုၵ်းသိုၵ်းမၢၼ်ႈသေ ပေႉမၼ်းလႃႇ လိူဝ်သေလွင်ႈၽွမ်ႉႁူမ်ႈမႃးသေလႄႈ ၶိူင်ႈၵွင်ႈၵၢင်ႇ ႁၢင်ႈႁႅၼ်း ၶိုတ်းၸၼ်ႉၶိုတ်းၵၢပ်ႈသေလႄႈ မၢင်မၼ်းယိုတ်းၸွမ်းလႅၼ်လိၼ်ၵူႈၽၢႆႇ။ မိူဝ်ႈၼၼ်ႉ ပၢႆးမၢၵ်ႈမီးသိုၵ်းမၢၼ်ႈၵွႆမိူဝ်ႈလႂ် တၢင်ႇၸၢဝ်းၶိူဝ်းတၢင်ႇမိူင်းၼၼ်ႉ တေဝၢႆႇမႃးႁႃႁဝ်းမိူဝ်ႈၼၼ်ႉ။ ဝၼ်းမိူဝ်ႈၼႆႉ သိုၵ်းမၢၼ်ႈပဵၼ်ၵူၼ်းၵေႃႉၵုမ်းၵမ်ၼႃႈတီႈပၢႆးမၢၵ်ႈမီးပဵၼ်ယႂ်ႇ ၸွမ်းလႅၼ်လိၼ်ၵူႈတီႈ မၢၼ်ႈတိုၵ်ႉၵႃႉလႆႈၶၢႆလႆႈလႄႈ ၵူႈၽၢႆႇၽၢႆႇ ၵူႈၵၢၼ်ၵႃႉၵၢၼ်ၶၢႆ ၶဝ်တူၵ်းသုမ်းလႆႈ ၸွင်ႇလႆႈပၼ်ႁႅင်းသိုၵ်းမၢၼ်ႈ ၶဝ်ႁၵ်ႉသိုၵ်းမၢၼ်ႈဢမ်ႇၸႂ်ႈ။ ၵမ်းၼႆႉ ၸၢဝ်းၶိူဝ်းၸိူဝ်းၼႆႉၵေႃႈ ပဵၼ်ႁူဝ်ႉ ယဝ်ႉၵေႃႈပဵၼ်ယိူဝ်ႇ တွၼ်ႈတႃႇမိူင်းႁိမ်းႁွမ်းၸိူဝ်းၼႆႉၵူၺ်းၼႆ။ ဢၼ်ၼႆႉၵေႃႈ ႁႂ်ႈလႆႈပွင်ႇၸႂ်ၵၼ်သေၵမ်း။ ပေႃးဢၼ်ၶႂ်ႈတိုၵ်းပေႉလႆႈၸဝ်ႈဢႃႇၼႃႇသိုၵ်းမၢၼ်ႈ မၼ်းလူဝ်ႇၽွမ်ႉၵၼ်ၵူႈၸိူဝ်ႉၵူႈၶိူဝ်း ၸိူဝ်ႉလုၵ်ႉၽိုၼ်ႉသေဢမ်ႇၵႃး ၵူၼ်းမိူင်းႁဝ်းၶႃႈၵေႃႈ လူဝ်ႇမီးပိင်ႇၺႃႇတၢင်းႁူႉၸွမ်းပႃးထႅင်ႈ ၼႂ်းၵၢၼ်မိူင်းၼမ်ၼမ်ၼႆ။ ဝၼ်းမိူဝ်ႈၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ ပီႈယွၼ်းဢွၵ်ႇၵွၼ်ႇၶႃႈ ၼႃႈၼွင်ႉၸႃႉ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈမႃးပၼ်ႁႅင်းၵၼ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၺႃးၵၼ် လွင်ႈငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈ မၢၼ်ႈပေႉၵိၼ်ႁဝ်းမႃး 70 80 ပီပၢႆယဝ်ႉၼေႃႈ။ ဢၼ်ၼႆႉၵေႃႈ လွင်ႈတုၵ်ႉလွင်ႈယၢပ်ႇ ဢၼ်ၼႆႉၵေႃႈ တူၵ်းသႂ်ႇၵူၼ်းမိူင်းႁဝ်းၶႃႈၼေႃႈ။ တၢင်းၼႃႈၼႆႉ တေယၢပ်ႇလိူဝ်ၼႆႉတိၵ်းၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းၵႂႃႇၽေးၸိူဝ်ႉၽေးၶိူဝ်းမၼ်းၼႆႉ မႃးၼႂ်းမိူင်းထႆး ၵမ်းၼႆႉ ၵူၼ်းမိူင်းထႆးၵေႃႈ ဢမ်ႇပေႃးၸႂ် ဝႃႈႁဝ်းမႃးႁိမ်ၵၢၼ်ႁိမ်ငၢၼ်းၶဝ် ယႅင်ႈၵၢၼ်ယႅင်ႈငၢၼ်း ႁဵတ်းၼၼ်ႁဵတ်းၼႆ မႃးပၼ်တၢင်းလိူဝ်တၢင်းမႆႈၶဝ်ၼႆ ၵူၼ်းထႆးမၢင်သုၼ်ႇၵေႃႈ ႁဝ်းဝႃႈၼေႃႈ မၢင်သုၼ်ႇၵေႃႈ ပိူၼ်ႈၵေႃႈႁၵ်ႉႁဝ်းယူႇ ပိူၼ်ႈလႆႈၵိၼ်ၸွမ်း ႁဝ်းၵေႃႈႁၵ်ႉႁဝ်းယူႇ ဢၼ်ပိူၼ်ႈလႆႈၵိၼ်ၸွမ်း ဢမ်ႇလႆႈၽွၼ်းလီသင်တႃႇပိူၼ်ႈၼၼ်ႉ ပိူၼ်ႈၸင်းႁဝ်းၼႃႇယဝ်ႉၼႆၶႃႈၼေႃႈ။ ဢၼ် ဢၼ်ၼႆႉၵေႃႈ ႁဝ်းလူဝ်ႇၽွမ်ႉၵၼ် ၸွႆႈၵၼ် ထႅမ်ၵၼ် ၵူႈၽၢႆႇၵူႈတၢင်းၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ မႂ်ႇသုင်သေၵမ်းၼႆၶႃႈၼေႃႈ။ ပီႈၼွင်ႉၶဝ်လၢတ်ႈဝႃႈ မိူဝ်ႈပဵၼ်ပၢင်တိုၵ်း 1027 ၼၼ်ႉ ၸႂ်ႈဝႃႈ သိုၵ်းဢမ်ႇတိုၵ်းလူးၼႆ။ ဢၼ်ၼၼ်ႉ ပီႈၼွင်ႉၶဝ်ပွင်ႇဝႃႈ ဢမ်ႇလႆႈလဵပ်ႈႁဵၼ်းၵၢၼ်မိူင်း လိုၵ်ႉလိုၵ်ႉမၼ်းၶႃႈၼေႃႈ။ ဢၼ်ၼၼ်ႉ ၶႃႈထၢမ်တႆးၵေႃႉႁဝ်း ပီႈၼွင်ႉႁဝ်းဢဵင်ၵေႃႈဝႃႈ သင်ဝႃႈ ၸႂ်ႈဝႃႈ သိုၵ်းတိုၵ်းၼႆ ဝူၼ်ႉဝႃႈ တေပေႉယူႇၶႃႈႁႃႉ ပၢင်တိုၵ်း 1027 ၼၼ်ႉ။ သင်ဝႃႈ ၸႂ်ႈသိုၵ်းၶဝ်ပၢင်တိုၵ်းၵႂႃႇၼႆ သင်ဝႃႈ တေပေႉယူႇၶႃႈၼႆ။ ဢမ်ႇပေႉသေဢမ်ႇၵႃး ၵူၼ်းမိူင်းႁဝ်း တေတၢႆၼမ်လိူဝ်ၼႆႉထႅင်ႈၶႃႈ။ ၵမ်းၼႆႉ 1027 ဢၼ်ၶဝ်တိုၵ်းၼၼ်ႉ ၶဝ်ဢမ်ႇၸႂ်ႈယိူင်းဢၢၼ်းတႃႇတိုၵ်းႁႂ်ႈသိုၵ်းမၢၼ်ႈလူမ်ႉ၊ ၶဝ်တိုၵ်းတႃႇလႆႈၼႃႈလိၼ်ဝႆႉၼႃႇ။ ပေႃးဝႃႈ ၶႄႇၸႂ်ႉၶဝ်ၵိုတ်းမိူဝ်ႈလႂ် ၶဝ်ၵေႃႈယွမ်းၵိုတ်းမိူဝ်ႈၼၼ်ႉၼႃႇ။ ၵမ်းၼႆႉ တႆးႁဝ်းသမ်ႉ ဢမ်ႇမီးၶႄႇ ဢမ်ႇမီးၽႂ်ယူႇတၢင်းလင်ႁဝ်း တႆးႁဝ်းၶဝ်ပၢင်တိုၵ်းပုပ်ႉ ၵမ်းၼႆႉ ဢမ်ႇမီးၽႂ်မႃးၸွႆႈ။ တႄႉဝႃႈ သိုၵ်းတိုၵ်း တၢင်ႇၸုမ်းၸိူဝ်းဢမ်ႇတိုၵ်းၸိူဝ်းၼၼ်ႉ တေမႃးဢဝ်ၼႃႇ တေမႃးဢဝ်ၼႃႈလိၼ်ၼႃႈတီႈ ၼႂ်းၼႃႈတီႈ RCSS ၵုမ်းၵမ်ဢႃႈ။ ၵမ်းၼႆႉ ၽႂ်မႃးၸွႆႈ RCSS ၶႃႈ။ တေဢဝ်ၵူၼ်းမိူင်းၼႆႉ ၶဝ်ႈၵႂႃႇၸွႆႈၶႃႈႁႃႉ။ တေဢဝ်မိူင်းလႂ်မႃးၸွႆႈ RCSS ၶႃႈ။ သင်ၸိူဝ်ႉဝႃႈ RCSS ၶဝ်ပၢင်တိုၵ်း မိူဝ်ႈပၢင်တိုၵ်း 1027 ဢၼ်ပီႈၼွင်ႉၶဝ်ဝႃႈၼၼ်ႉ ဢၼ်ၼၼ်ႉ ၶႃႈၶႂ်ႈထၢမ်ၵႂၢမ်းငၢႆႈငၢႆႈၼႃႇ။ သင်ဝႃႈတိုၵ်းၼၼ်ႉ ႁဝ်းဢမ်ႇလႆႈသေဢမ်ႇၵႃး ႁဝ်းတေသုမ်းၼမ်လိူဝ်ၼႆႉထႅင်ႈၼႃႇ။ မၢၼ်ႈတေပၼ်ၸုမ်းၼၼ်ႉၶိူဝ်းၼႆႉ ဢဝ်တီႈယူႇၼႃႇ။ ၵမ်းၼႆႉ သင်ၸိူဝ်ႉဝႃႈ ၸႂ်ႉသိုၵ်းတိုၵ်းၼႆ ၶဝ်ၸႂ်ႉဝူၼ်ႉလႅၵ်ႈ ၶႄႇၸႂ်ႉၶဝ်ၸႂ်ႉဝူၼ်ႉၵိုတ်း ပေႃးၼႆၸိုင် မၢၼ်ႈၼႆႉ တေမႃးမၢင်ႇၸႂ်ႉသိုၵ်းတၢင်းလဵဝ်ၵူၺ်း။ မၢၼ်ႈမႃးမၢင်ႇၸႂ်ႉသိုၵ်းတၢင်းလဵဝ် RCSS တၢင်းလဵဝ်ၵူၺ်းဢမ်ႇၵႃး မၢၼ်ႈတေပွႆႇတၢင်ႇမူႇတၢင်ႇၸုမ်း ဢၼ်ပဵၼ်တူဝ်တႅၼ်းမၢၼ်ႈၼၼ်ႉ ဢဝ်ၼႃႈလိၼ် RCSS RCSS တေလႆႈႁပ်ႉမိုဝ်းပၢင်တိုၵ်းလၢႆၽၢႆႇ။ ၵမ်းၼႆႉ ၵူၼ်းမိူင်းလူး တေပၢႆႈၵႂႃႇယူႇတီႈလႂ်။ ဢၼ်ၼၼ်ႉၵေႃႈ ၶႂ်ႈပီႈၼွင်ႉၶဝ်ဝူၼ်ႉတူၺ်းၶႃႈၼႃႇ။ ယႃႇထၢင်ႇဝႃႈ ပၢင်တိုၵ်း 1027 လႄႈ RCSS ၶဝ်ၵႂႃႇတိုၵ်းၼၼ်ႉ မၼ်းတေပေႉ မၼ်းပေႉလႃႈၼႃႇ။ မၼ်းတေႁဵတ်းႁႂ်ႈႁဝ်းသုမ်းၼမ်လိူဝ်ၵဝ်ႇထႅင်ႈၶႃႈ။ ႁဝ်းတူၺ်းၵၢၼ်မိူင်း ႁဝ်းယႃႇပေၵႂႃႇတူၺ်းၶၢမ်ႈမိူင်းၶႄႇၼႃႇ။ မိူင်းၶႄႇၼၼ်ႉ မၼ်းၶႂ်ႈလိမ်ႇသေမၼ်းၸိူင်ႉႁိုဝ် ၵၢၼ်မိူင်းမိူင်းႁဝ်းၼၼ်ႉ မၼ်းႁဵတ်းလႆႈဢႃႈ။ ပေႃးမၼ်းၶႂ်ႈမၢၼ်ႈသုၵ်ႉသၵ်ႉ မၼ်းၵေႃႈပၼ်ႁႅင်းၸၢဝ်းၶိူဝ်း၊ ပေႃးၶႂ်ႈၸၢဝ်းၶိူဝ်းသုၵ်ႉသၵ်ႉ မၼ်းပၼ်ႁႅင်းသိုၵ်းမၢၼ်ႈ တဵၵ်းၸၢဝ်းၶိူဝ်း။ ယႃႇပေလိုမ်းဝူၼ်ႉပႃးတူဝ်ၼႆႉၶႃႈၼႃႇ ၼႂ်းၵၢၼ်မိူင်းၼၼ်ႉ။ ဢၼ်ၼၼ်ႉၵေႃႈ ၽၢၵ်ႇၵၼ်တွပ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ယုမ်ႇယမ်ဝႃႈ တေပွင်ႇၸႂ်ယူႇၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် တွင်ႈထၢမ်မႃးၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။